မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁၵ်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မီးပီႈၼွင်ႉထၢမ်ၶဝ်ႈမႃးမႂ်ႇမႂ်ႇ တူၺ်းၵမ်းလဵဝ်လႄႈ ဢဝ်ႁူဝ်မၢၼ်ၵမ်းလဵဝ်ၶႃႈၼေႃႈ။ 0849796540 ဢၼ်ၼႆႉဢဝ်ပႅတ်ႈႁႂ်ႈၶႃႈ။ ဢမ်ႇလီၸႂ်ႉ။ 0622908590 ဢၼ်ၼႆႉဢဝ်ပႅတ်ႈႁႂ်ႈၶႃႈၼေႃႈ။ ဢမ်ႇလီၸႂ်ႉၶႃႈ။ ပႅတ်ႈတင်းသွင်ဢၼ်ၶႃႈ။ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ထၢမ်ၶဝ်ႈမႃး ၶႃႈၵေႃႈတေတူၺ်းပၼ်။ ပေႃးမၼ်းၼမ် ပေႃးၼမ်ၼႃႇသမ်ႉ ၶႃႈတူၺ်းဢမ်ႇတၼ်း။ တေႃႈလဵဝ်ၼႆႉ ပႆႇမီးပေႃႈမႄႈပီႈၼွင်ႉ ၵေႃႉလႂ်ထၢမ် ၶႃႈတေလၢတ်ႈၼႄလွင်ႈဢီႈယႃလီ ဢၼ်ၶႃႈၵိၼ်မႃးတႃႇသေႇ ယႃႈယႃလီၶႃႈ။ ၼမ်ႉမၢၵ်ႇဢုၼ် ၼိုင်ႈလုၵ်ႈ၊ ၼမ်ႉၽိုင်ႈ ၼိုင်ႈၸေႃႉ၊ မၢၵ်ႇၽႃႈ သွင်လုၵ်ႈ ၼႃႈ၊ မိပ်ႇသႂ်ႇလႄႈႁႂ်ႈၵိၼ် လီတႄႉတႄႉၶႃႈ။ ၼမ်ႉမၢၵ်ႇဢုၼ် လုၵ်ႈၼိုင်ႈၼႆႉ ဢဝ်မူတ်းမူတ်းဢႃႈ ဢဝ်ၼမ်ႉၶႃႈၼႃႈ။ ယဝ်ႉၵေႃႈ မၢၵ်ႇၽႃႈၼႆႉ သွင်လုၵ်ႈ မိပ်ႇဢဝ်ၼမ်ႉ။ ယဝ်ႉၵေႃႈ ၼမ်ႉၽိုင်ႈၸေႃႉၼိုင်ႈ၊ ၼမ်ႉၽိုင်ႈၼႆႉ ပေႃးၸေႃႉလဵၵ်ႉၵေႃႈ သွင်ၸေႃႉၼႃႈ၊ ပေႃးၸေႃႉယႂ်ႇၵေႃႈ ၼိုင်ႈၸေႃႉ၊ ၼွၵ်ႈလေႃးၵၼ်ၵိၼ် ပဵၼ်ဢီႈယႃလီၶႃႈဢေႃႈ။ ပဵၼ်ဢီႈယႃလီတႄႉတႄႉၶႃႈ။ ဢၼ်ၼႆႉပဵၼ် ၽႂ်လႂ်ၵိၼ်ၵေႃႈလႆႈ၊ ၵူၼ်းယိင်းၵိၼ်ၵေႃႈလႆႈ၊ ၵူၼ်းၸၢႆးၵိၼ်ၵေႃႈလႆႈ၊ ၵိၼ်လႆႈၵူႈဝၼ်း ၵိၼ်လႆႈၵူႈၶမ်ႈ ၵိၼ်လႆႈၵူႈၼႂ်။ ၼမ်ႉမၢၵ်ႇဢုၼ် ၼိုင်ႈလုၵ်ႈ၊ မၢၵ်ႇၽႃႈ သွင်လုၵ်ႈ၊ ၼမ်ႉၽိုင်ႈ ၼိုင်ႈၸေႃႉၵေႃႈလႆႈ သွင်ၸေႃႉၵေႃႈလႆႈ၊ သႂ်ႇလေႃးၵၼ်မူတ်းမူတ်းႁႂ်ႈၵိၼ်ၶႃႈ။ ဢၼ်ၼႆႉပဵၼ်ယႃလီၶႃႈဢေႃႈ။ ၵမ်းၼႆႉသမ်ႉ ယႃႁႅင်းၶႃႈ ယႃႁႅင်း။ ပေႃးၽႂ်ၶႂ်ႈၵိၼ်ယႃႁႅင်း ဢၼ်ၼႆႉ ဢမ်ႇလူဝ်ႇသမ်းၶဵမ်ၶႃႈၵူၺ်း၊ ဢမ်ႇလူဝ်ႇသမ်းၶဵမ်ၶႃႈ၊ မၼ်းၵျႃႉလိူဝ်ၵႂႃႇသမ်းၶဵမ်ၵွၼ်ႇၼေႃႈ။ ဢၼ်ၼႆႉသမ်ႉ ပေႃးယူႇၼႂ်းၵဵင်းမႆႇတႄႉ ဢမ်ႇလႆႈၵိၼ်ၼႃႈ။ ဢၼ်ၼႆႉ ပေႃးယူႇၼႂ်းၵဵင်းမႆႇတႄႉ ဢမ်ႇလႆႈၵိၼ်။ ပေႃးၶႂ်ႈႁဵတ်းၵိၼ်ၼႆ လူဝ်ႇယူႇတီႈၼႂ်းမိူင်းတႆးႁဝ်း။ ပေႃးၼႂ်းမိူင်းတႆးႁဝ်းတႄႉ ၵႂႃႇဝၢၼ်ႈၼွၵ်ႈၼႃးပၢင်ႇတႄႉ မီးဢီႈယႃ မီးၵူႈတီႈၶႃႈ။ ဢီႈယႃဢၼ်ၼႆႉသမ်ႉ ပဵၼ်ဢီႈယႃ ပုၼ်ႈတႃႇၵူၼ်းယူႇဝၢၼ်ႈၼွၵ်ႈၵူၺ်း။ ပေႃးၼႂ်းဝဵင်းတႄႉ မၼ်းဢမ်ႇမီး မၼ်းဢမ်ႇမီးၶႃႈ။ ၼႆႉပဵၼ်ယႃႁႅင်းၶႃႈၼေႃႈ။ ပေႃးၽႂ်ဢူၼ်ႈဢူၼ်ႈဢွၼ်ႇဢွၼ်ႇ ႁႅင်းဢေႇ ႁိူဝ်ႉငၢႆႈ ဢမ်ႇမီးႁႅင်း ၵိၼ်ဢမ်ႇဝၢၼ် ၵိၼ်ၵေႃႈဢမ်ႇသဵင်ႈၼမ် ႁႅင်းၵေႃႈဢမ်ႇမီးၼမ် ၵူၼ်းတီႈဢမ်ႇမီးႁႅင်းၶႃႈ။ ပေႃးၵိၼ်ၼႆႉသမ်ႉ ပဵၼ်ယႃႁႅင်းၶႃႈ။ ဢၼ်ၼႆႉသမ်ႉ ၶႃႈတေလၢတ်ႈၼႄဝႃႈ ယႃႈၼႆႉ လုၵ်ႉမႃးတီႈလႂ်ၼႆ။ ၵမ်းၼႃႈ ဢမ်ႇလၢတ်ႈဢႃႈ ပေႃးဝႃႈ မၼ်းပဵၼ်ၵူၼ်းလူင် ဢၼ်ပၼ်ၶႃႈၼႆႉၼႃႇ ၵူၼ်းထဝ်ႈဢႃႈ ၵူၼ်းထဝ်ႈၼႆဢႃႈ တႄႉဝႃႈပဵၼ်ၵူၼ်းလူင် မၼ်းပဵၼ်ၶိူဝ်းၸဝ်ႈၾႃႉၼႃႇ လၢတ်ႈၵၼ်ၼၼ်ႉၵႄႈ မၼ်းပဵၼ်ၶိူဝ်းၸဝ်ႈၾႃႉ ပဵၼ်လုၵ်ႈၸၢႆးၸဝ်ႈၾႃႉၵမ်းလဵဝ်။ ပေႃးဝႃႈသိုဝ်ႈသိုဝ်ႈၵေႃႈၼႃႇ တဵင်ထဝ်ႈၼႃႇ တေႃႈလဵဝ်တႄႉ မၼ်းပၼ်ၶႃႈ ဢီႈယႃၼႆႉဝႃႈ ယႃႁႅင်း ၼႆဝႃႈ ပဵၼ်ယႃႁႅင်း။ ဢၼ်ၼႆႉ ပေႃးဝႃႈၽႂ်ၶႂ်ႈၵိၼ်ၵေႃႈ ႁဵတ်းၵိၼ်ၼႃႇ။ လုင်းသြႃႇၵေႃႈ ဢမ်ႇလႆႈၵိၼ်ႁိုင်ၼႃႇယဝ်ႉ ပေႃးမႃးယူႇၵဵင်းမႆႇတႄႉ မၼ်းၸၢင်ႈႁဵတ်းၵိၼ်။ မိူဝ်ႈယူႇမိူင်းတႆးတႄႉ ပေႃးယူႇမိူင်းတႆးတႄႉ မိူဝ်ႈၵူႈပွၵ်ႈတႄႉ မိူဝ်ႈၼုမ်ႇတႄႉၵိၼ်ၼႃႇ၊ ၸူဝ်ႈထဝ်ႈမႃးတႄႉ ဢမ်ႇလႆႈၵိၼ်ၼႃႇၶႃႈ။ ဢၼ်ၼႆႉပဵၼ်ယႃႁႅင်း ပေႃးၽႂ်ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမီးႁႅင်းပၼ်ၼႆၸိုင် မီးသီႇမဵဝ်းၶႃႈၼေႃႈ၊ မီးသီႇမဵဝ်း ပိူၼ်ႈႁွင်ႉဝႃႈ ၸတုမထု ဢႃႇယုဝတ်ႉထၼ ၼႆၶႃႈဝႃႈ။ ၸတုမထု ဢႃႇယုဝတ်ႉထၼ၊ ယႃႈယႃလီ ဢႃႇယုဝတ်ႉထၼ၊ ၵၼ်ႇတေႃးၶႃႈ ၵၼ်ႇတေႃးဢွၼ်တၢင်း ၵူဝ်လႆႈၽိတ်းမႅၼ်ႈ သူႇတေႃႇၵွင်ႈတင်းလၢႆၶႃႈၼေႃႈ ယွၼ်းၵၼ်ႇတေႃးဢွၼ်တၢင်း။ ၵေႃႈဝႃႈပဵၼ်ၼီႈဢီႈယႃလႄႈၶႃႈၵေႃႈလၢတ်ႈၼႃႇ တေလႆႈလၢတ်ႈသိုဝ်ႈသိုဝ်ႈ လၢတ်ႈၽဵၼ်ႈၽဵၼ်ႈ မၼ်းပဵၼ်ၼီႈဢီႈယႃ။ ဢၼ်ၼႆႉၵေႃႈ ၼိုင်ႈၼႃႇ ၼိုင်ႈ မၢၵ်ႇၽႃႈသီႇလုၵ်ႈ မၢၵ်ႇၽႃႈသီႇလုၵ်ႈ၊ သွင် ၼမ်ႉၽိုင်ႈသွင်ၸေႃႉ ၼမ်ႉၽိုင်ႈတႄႉတႄႉ၊ သၢမ် လဝ်ႈၶၢဝ် 2 ၼိဝ်ႉ၊ သီႇ ၶႆႇၵႆႇ မီးပေႃႈမီးမႄႈ သွင်လုၵ်ႈ သႂ်ႇလေႃးၵၼ်ႁေၵေႃႈ ၶူၼ်းလေႃးၵၼ်ယဝ်ႉၵေႃႈၵိၼ်။ ဢၼ်ၼႆႉပဵၼ်ယႃႁႅင်း။ ပေႃးၵေႃႉလႂ် ယူႇၸိၵ်းႁူၺ်ႈပၢႆလွႆ ၵေႃႉလႂ်လႄႈ ယူႇၼႂ်းမိူင်းတႆးႁဝ်းၼႆႉ ပဵၼ်ယႃလီၶႃႈ။ ပေႃးယူႇမိူင်းထႆးၼႆႉ မၼ်းဢမ်ႇမီးၶႃႈ။ မိူင်းထႆးၼႆႉ တီႈၶႃႈမႃးယူႇၼႆႉ ၵႆႇမီးပေႃႈမီးမႄႈၼႆႉ ႁႃယၢပ်ႇၼႃႇ။ မီးၶႆႇၵႆႇလူမ်း ၶႆႇၵႆႇလူမ်း ၶႆႇၵႆႇဢၼ်လႆႈၵိၼ်တီႈမိူင်းထႆးၼႆႉ ပဵၼ်ၶႆႇလူမ်း မီးမႄႈလၢႆလၢႆၶႃႈ မၼ်းဢမ်ႇမီးပေႃႈ။ ပိူၼ်ႈၸႂ်ႉဢီႈယႃ လဵင်ႉဢႃႁၢၼ် လဵင်ႉတၢင်းၵိၼ် ပဵၼ်ထၢတ်ႈသေလႄႈ ၶႆႇဢွၵ်ႇမႃး မၼ်းၵေႃႈဢမ်ႇႁႅင်းၶႃႈ။ ၶႆႇၵႆႇၸိူဝ်းၼႆႉ မၼ်းဢမ်ႇႁႅင်းၼႃႇ မၼ်းဢမ်ႇႁႅင်း မိူၼ်ၸိူင်ႉၼင်ႇ ဢၼ်တီႈမီးပေႃႈမီးမႄႈၶႃႈၼႃႇ။ ပေႃးဝႃႈၶႂ်ႈၵိၼ်ႁႂ်ႈမီးပေႃႈမီးမႄႈ ဢၼ်ၼၼ်ႉတႄႉလီၼႃႇ။ လုၵ်ႈၸၢႆးၸဝ်ႈၾႃႉလူင်ၼႆႉ လၢတ်ႈဝႃႈ ၶႆႇၵႆႇၼိုင်ႈလုၵ်ႈၼႆႉ ၽွၼ်းလီမၼ်း ပဵင်းႁဝ်းၵိၼ်ၵႆႇၼိုင်ႈတူဝ်ၼႃႇၶႃႈဝႃႈ။ ပေႃးႁဝ်းၵိၼ်ၶႆႇသွင်လုၵ်ႈၵေႃႈ မိူၼ်တင်းႁဝ်းလႆႈၵိၼ်ၵႆႇသွင်တူဝ်တေႃႇဝၼ်းၼႃႇၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၽႂ်ယူႇမိူင်းတႆး ၸိၵ်းႁူၺ်ႈပၢႆလွႆ တီႈဢၼ်မီးတင်းသီႇမဵဝ်းၵေႃႈ ႁဵတ်းၵိၼ်ၶႃႈလႃႈ။ ဢမ်ႇတၢပ်ႈလူဝ်ႇသမ်ႉၶဵမ်သမ်ႉယႃႁႅင်းယႃႁႅင်းယဝ်ႉၶႃႈ။ ၵိၼ်ၼႆႉၵေႃႈ ၵျႃႉၼႃႇယဝ်ႉၶႃႈၼေႃႈ။ ပဵၼ်ယႃလီ ဢႃႇယုဝတ်ႉထၼ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉ သွင်ၼီႈဢႃႉၼႃႇ သွင်ၼီႈဢႃႉ။ ၼီႈထီႉၼိုင်ႈ ၼမ်ႉမၢၵ်ႇပၢဝ်ႉ ၼမ်ႉၽိုင်ႈ ၼမ်ႉမၢၵ်ႇၽႃႈ ဢၼ်ၼႆႉၵေႃႈ ၵိၼ်ဢဝ်ပဵၼ်ယႃလီၵေႃႈ ပေႃးၵိၼ်ဢဝ်တႄႉ တေႁၼ်ဢၵျူဝ်းဝႆႉ ပေႃးၽႂ်ၶႂ်ႈႁူႉၵေႃႈ ၸၢမ်းတူၺ်းလႄႈၼႃႇ မၼ်းပဵၼ်ယႃလီၼႃႇ ၼႃႇ ပဵၼ်ယႃလီ။ မဵဝ်းထီႉသွင်ၶႃႈ ဢႃႇယုဝတ်ႉထၼ မီးသီႇမဵဝ်းၼႃႇ။ ၵမ်းၼႆႉ မဵဝ်းထီႉသၢမ်ၼႃႇ မဵဝ်းထီႉသၢမ် ၽၵ်းၵီးသမုင်ႇ ၽၵ်းၵီးသမုင်ႇၼႆႉ ပိူၼ်ႈႁွင်ႉဝႃႈ ၽၵ်းၵီးလူင်ၼႃႇ။ တူၼ်ႈမၼ်းယႂ်ႇယႂ်ႇႁေ ႁွမ်ၵေႃႈႁွမ် ၽုၵ်ႇဝႆႉ 5 ပီၼႃႇ ၽုၵ်ႇဝႆႉ 5 ပီ ပေႃးတဵမ် 5 ပီယဝ်ႉၼႆ ၶုတ်းဢဝ်ႁူဝ်ၼၼ်ႉၶႃႈ ၶုတ်းဢဝ်ႁူဝ် ပေႃးတဵမ် 5 ပီၼႃႇ ပေႃးဢမ်ႇပႆႇတဵမ် 5 ပီၼႆ ဢမ်ႇပႆႇပဵၼ်ယႃ။ ၶုတ်းဢဝ်ႁူဝ်မၼ်းႁေၵေႃႈ ၶိုၼ်းမႃးႁုင် ၶိုၼ်းမႃးႁုင်လေႃးၵႆႇ ၼိူဝ်ႉၵႆႇၼႆႉ သိုဝ်ႉမႃးၵႆႇထဝ်ႈထဝ်ႈၼႃႇ ၵႆႇၼႆႉ ၼိုင်ႈထဝ်ႈၼိုင်ႈလီ ၵႆႇပေႃႈၵႆႇမႄႈ ဢၼ်ထဝ်ႈထဝ်ႈ ၵမ်ႈၼမ်ပဵၼ်ၵႆႇပေႃႈ ထဝ်ႈၼႃႇယဝ်ႉ လူၺ်ႈပေႃးငွင်းဢႃႉၼႃႇ ၼၼ်ႉၼႃႇ ဢဝ်မႃးၶိုၼ်ႈလေႃးၵၼ် ၼႆႉၵေႃႈပဵၼ်ယႃႁႅင်းၶႃႈ။ ၼႆႉပဵၼ်မဵဝ်းထီႉသၢမ်ၶႃႈ။ မဵဝ်းထီႉသီႇ မွၵ်ႇၶႆႇသႅင်ၼႃႇၶႃႈ။ မွၵ်ႇၶႆႇသႅင်ၼႆႉ ပေႃးၵူၼ်းႁဝ်းဢမ်ႇႁူႉထၢင်ႇဝႃႈ ၶႆႇသႅင်ၽၼ်းၶမ်းၼႆႉ လုၵ်ႉၵႃႈလႂ်မႃးၼႃႇ။ ၶႆႇသႅင်ၽၼ်းၶမ်းၼႆႉ ငိူၼ်ႈၸဝ်ႈၶိူဝ်းၶုၼ်ၼႃႇ ၵႂၢမ်းၵူႈပွၵ်ႈၼႃႇ ၵႂၢမ်းမိူဝ်ႈၵွၼ်ႇၼႃႇ ပိူၼ်ႈလၢတ်ႈၵႂၢမ်းၼႂ်းဝၢင်းႁေႃပိူၼ်ႈ ငိူၼ်ႈၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်းၼႆဝႃႇ တွင်းႁူႉတီႈပွင်ႇႁႃႉ။ ငိူၼ်ႈၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်းၼႆႉ ဢၼ်ၼႆႉပဵၼ်ဢီႈယႃႈၶႃႈ ဢမ်ႇၸႂ်ႈၵၢၼ်မိူင်းၶႃႈ။ ပေႃးပဵၼ်ၵၢၼ်မိူင်းၼႆႉ ပိူၼ်ႈဝႃႈ ၶႆႇၽႃႉသႅင်မိူင်းၼႆႉ ပေႃးပဵၼ်ၶႆႇၽႃႉသႅင်မိူင်းၼႆႉ ပဵၼ်လုၵ်ႈၸဝ်ႈလုၵ်ႈၶုၼ်။ ပေႃးဝႃႈ ၶိူဝ်းၶုၼ်ၽၼ်းၶမ်းၼႃႇ ၶိူဝ်းၶုၼ်ၽၼ်းၶမ်း မၼ်းပဵၼ်ၸိူဝ်ႉၸဝ်ႈၶိူဝ်းၶုၼ်ၼႆဝႃႇ။ ၼႆသမ်ႉ ဢဝ်ဢီႈသင်ႁဵတ်းၶႃႈလႃႇ။ မွၵ်ႇၶႆႇသႅင်ၶႃႈ။ မွၵ်ႇၶႆႇသႅင်ၼႆႉ ပိူၼ်ႈႁူႉၸၵ်းၼမ်ၼႃႇ။ တူၼ်ႈၶဵဝ် ဝႂ်ၼုမ်ႇ ၽုၵ်ႇဝႆႉ 5 ပီၼႃႇ၊ ၽုၵ်ႇဝႆႉ 5 ပီ။ ပေႃးတဵမ် 5 ပီယဝ်ႉၼႆ ဢဝ်ႁူဝ်မၼ်းၼႃႇ ၵူၼ်းထဝ်ႈၼႆႉ ၶိုဝ်ႇၵိၼ် ပဵၼ်ယႃႈႁႅင်းလူင်။ ၵူၼ်းၼုမ်ႇ ၸေႈလဝ်ႈ၊ ပေႃးၸေႈလဝ်ႈ ဝႆႉႁေ 21 ဝၼ်း တင်ႈၵွႆႈၵိၼ်ၼႃႇ။ ပေႃးၵိၼ်ၼႆ ဢိတ်းဢိတ်းၵူၺ်း၊ ၵိၼ်ႁေ ႁူဝ်မႄႈမိုဝ်းႁေ ၼွၼ်း ပဵၼ်ယႃႈႁႅင်းလူင်ၶႃႈၼေႃႈ။ မၼ်းၼႆႉလႄႈ ယႃလၢႆၼႆႉ ယႃလၢႆၼႆႉ မၼ်းၼႆႉ ပေႃးႁဝ်းႁူႉၸၵ်းမဵဝ်းမၼ်းၼႃႇ ၶိုဝ်ႇၵိၼ် လႆႈလီၵမ်းလဵဝ်။ ၵမ်းၼႆႉ ပုၼ်ႈတႃႇႁႃလႆႈငၢႆႈငၢႆႈ ဢမ်ႇလူဝ်ႇပႂ်ႉ 5 ပီ။ ယႃႈႁႅင်းထႅင်ႈမဵဝ်း ဢမ်ႇလူဝ်ႇပႂ်ႉ 5 ပီ ႁႃလႆႈငၢႆႈၵမ်းလဵဝ် ဝၢၼ်ႈၼွၵ်ႈၼႃးပၢင်ႇ။ ဢီႈသင်ၶႃႈလႃႇၼႆၼႃႇ ဢီႈသင်ၶႃႈလႃႇ။ ၶိင်ႁေပွတ်းၼိုင်ႈၼႃႇ ၶိင်ႁေပွတ်းၼိုင်ႈ ၶႃးႁွမ်ႁေသၢမ်ႁူဝ်ၼႃႇ ၶႃးႁွမ်သၢမ်ႁူဝ် ႁၢၵ်ႈၽၵ်းၵီႈႁေၵမ်ၼိုင်ႈၼႃႇ ၽၵ်းၵီႈၼႃးၼၼ်ႉ ၽၵ်းၵီႈဢွၵ်ႇၼႂ်းၼႃးၼၼ်ႉ တီႈဢွၵ်ႇၸွမ်းတႄးၼႃး ဢွၵ်ႇၸွမ်းၽင်ႇၼႃးၼၼ်ႉ ဢဝ်တင်းႁၢၵ်ႈတင်းႁူဝ် တင်းတူၼ်ႈတင်းဝႂ်တင်းမွၵ်ႇ တင်းမၢၵ်ႇတင်းႁၢၵ်ႈတင်းႁူဝ် ဢဝ်မူတ်းမူတ်း လၢင်ႉၶႅမ်ႉၶႅမ်ႉႁေၵမ်။ ပေႃးဢဝ်မႃးၼႆႉ သၢမ်မဵဝ်းမႄႈ တူမ်ႈႁေ ႁႂ်ႈၼမ်ႉႁႅင်ႈၶိုင်ႈ ၶိုဝ်ႇၵိၼ်ၼႃႇ။ ၼႆႉၵေႃႈပဵၼ်ယႃႈႁႅင်းလူင်ဢႃႉၼႃႇ ပဵၼ်ယႃႈႁႅင်းလူင် ၵိၼ်ၼႃႇ ယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈ ဢမ်ႇႁိူဝ်ႉဢမ်ႇဢူၼ်ႈၼႃႇ ႁဵတ်းၵၢၼ်ၵေႃႈ ဢမ်ႇႁိူဝ်ႉဢမ်ႇဢူၼ်ႈ။ ၵမ်းၼႆႉသမ်ႉ လၢတ်ႈယႃႈႁႅင်းတိၵ်းတိၵ်း ဢမ်ႇပေႃးလၢတ်ႈယႃႈႁႅင်း လၢတ်ႈယႃႈဢႃႇယုယၢဝ်းၵွၼ်ႇ ၵမ်းၼႆႉၶႃႈ ယႃႈဢႃႇယုယၢဝ်း။ လုင်းသြႃႇၼႆႉ ၵိၼ်ၵူႈဝၼ်းၶႃႈၼႆႉတႄႉ လၢတ်ႈၼႄသူၸဝ်ႈႁေ ပေႃးတေၼွၼ်းၶႃႈ ပေႃးၵၢင်ၶမ်ႈၼႆႉၼႆႉ ပေႃးတေၼွၼ်း ၼွၵ်ႈမိၼ်ႉ ၸေႃႉၼိုင်ႈ ၼွၵ်ႈမိၼ်ႉၶႃႈ။ မိၼ်ႉၼႆႉ ၼွၵ်ႈ ၶွၵ်ႉ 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 တင်းၼမ်ႉဢုၼ်ႇႁေ သမ်ႉဢဝ်မၢၵ်ႇၽိတ်ႉပွမ်ၼႆႉ သႂ်ႇႁေ ၶိုင်ႈၸေႃႉၶႃႈၼႃႇ။ မၢၵ်ႇၽိတ်ႉပွမ် ၶိုင်ႈၸေႃႉ လႄႈတင်းမိၼ်ႉသမ်ႉၸေႃႉ ၶွၵ်ႉ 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 ၼမ်ႉဢုၼ်ႇႁေၵေႃႈ ၵိၼ် ၵိၼ်ႁေၼွၼ်း။ ဢၼ်ၼႆႉၼႆႉ ဢၼ်ၼႆႉၼႆႉ ယေႃးၵႃႇ ယေႃးၵႃႇ ဢၼ်တီႈပဵၼ်မႃး မၢင်ၵေႃႉၼႆႉ မၢင်ၵေႃႉၼႆႉ ႁူဝ်ၶဝ်ႇၸဵပ်းၼေႃႈ၊ မၢင်ၵေႃႉၵေႃႈ ၽိဝ်ၼင်ၼႆႉ မၼ်းႁၢင်ႈလီၼႃႇ၊ ဢွၵ်ႇပဵၼ်ၵဵတ်းမုၼ်ႇမုၼ်ႇမၼ်ႇမၼ်ႇ ၸႃႉၸႃႉ ႁၢဝ်ႈႁၢဝ်ႈ ႁိဝ်ႉႁိဝ်ႉၼႃႇ။ ယဝ်ႉၵေႃႈ ပဵၼ်တွင်ႉၸဵပ်းတွင်ႉၵႅၼ်ႇ ၵၼ်ႇတေႃးၶႃႈ၊ ပဵၼ်ထၢႆႇဢွၵ်ႇလိူတ်ႈ ၽၢႆႇဢွၵ်ႇလိူတ်ႈၼႃႇ၊ ယဝ်ႉၵေႃႈ ပဵၼ်ႁိူၵ်ႇလိူတ်ႈၼႃႇ၊ ယဝ်ႉၵေႃႈ ပဵၼ်ဢၸၢမ်ႇၵေႇ၊ ပေႃးၼွၼ်းၵၢင်ၶိုၼ်းၼႆႉ ဢၸၢမ်ႇၵေႇၼႃႇ။ ပေႃးၵိၼ်ၶဝ်ႈၵေႃႈ ၼႅၼ်ႈႁိုင်ၼႃႇ၊ ပိူၼ်ႈပေႃးၵႂႃႇႁဵတ်းၵၢၼ်ၼႃႇ မၼ်းၼႆႉပႆႇတူင်ႉလႆႈ၊ ပေႃးၵိၼ်ဢဝ် သတ်ႉသတ်ႉၼႅၼ်ႈၼႅၼ်ႈၼႃႇ ဢၸၢမ်ႇၵေႇ။ ယဝ်ႉၵေႃႈ ပဵၼ်တိုင်ႇပဵၼ်ပူမ် ယူႇယူႇတိုင်ႇဢွၵ်ႇမႃးၼႃႇ ၵူၼ်းၼႆႉၼႃႇ၊ ယူႇယူႇတိုင်ႇဢွၵ်ႇမႃး ပူမ်ဢွၵ်ႇမႃးၼႃႇ။ ဢၼ်ၼၼ်ႉ ဢမ်ႇၼၼ်ၵေႃႈ လၢၵ်ႇလၢၵ်ႇလၢႆးလၢႆး ၼႂ်းတွင်ႉၼႆႉ ၵမ်းၸဵပ်းတိင်ႇ ၵမ်းမၢၵ်ႇတိင်ႇ ၵမ်းမႅၼ်ႈတိင်ႇ ၵမ်းသတ်ႉတိင်ႇ ၸိူင်ႉၼႆၼေႃႈ၊ လူမ်ႈတၵႃႇလူမ်ႈၼႆႉ။ ဢၼ်ၼႆႉသမ်ႉ ဢီႈယၢင်ႇငၢႆႈၼႃႇၶႃႈ။ မိၼ်ႉၼႆႉ မိၼ်ႉၸႅတ်ႈၸႅတ်ႈၶႃႈၼႃႇ၊ မိၼ်ႉၸႅတ်ႈၸႅတ်ႈ မိၼ်ႉၸႅတ်ႈၸႅတ်ႈ ႁဵတ်းတင်းမၢၵ်ႇၽိတ်ႉပွမ်ဝႆႉၶႃႈ။ ပေႃးဝႃႈပဵၼ်ၵူၼ်းသိုၵ်းတႄႉ မၼ်းမီး မိၼ်ႉၽွင်ၼႆၵေႃႈ ၶူပ်း မ မၢၵ်ႇၽိတ်ႉပွမ် ႁႂ်ႈၶိုင်ႈၸွင်ႈ ပတ်ႉလွၵ်းၵၼ်ၼႃႇ ပေႃးတေၼွၼ်း ၵိၼ်ၼႃႇ လီၼႃႇ ၼႃႇ ပေႃးပဵၼ်ၵူၼ်းယူႇႁိူၼ်းယူႇယေးလႆႈ မိၼ်ႉၽွင် မၢၵ်ႇၽိတ်ႉပွမ်ၽွင် ႁႂ်ႈမီးဝႆႉတႃႇသေႇ။ ဢၼ်ၼႆႉလႆႈဝႃႈ ဢမ်ႇလႃႈလီမီးယေႃးၵႃႇႁင်းၶႃႈၵူၺ်း။ သူၸဝ်ႈႁဵတ်းၸၢမ်းတူၺ်းၶႃႈ ဢမ်ႇလႃႈလီမီးၶႃႈ ယေႃးၵႃႇ။ ယေႃးၵႃႇဢၼ်ပိူၼ်ႈဝႃႈ ၵမ်းပဵၼ်ၼၼ်ႉ ၵမ်းပဵၼ်ၼႆႉၼႆႉ မၼ်းမီးၼႃႇ။ သင်ဝႃႈပဵၼ်ၵေႃႈ ၵိၼ်တူၺ်းၶႃႈလႃႈၼႃႇ။ ႁဝ်းၶႃႈဝႃႈ မိၼ်ႉၼိုင်ႈၸေႃႉ မၢၵ်ႇၽိတ်ႉပွမ်ႁႂ်ႈၶိုင်ႈၸွင်ႈ သွင်မဵဝ်းၵူၺ်း ငၢႆႈငၢႆႈၼႃႇ။ ၵမ်းၼႆႉသမ်ႉ ယႃႁၢင်ႈလီၼႃႇ၊ ယႃပေႃးၶႂ်ႈႁၢင်ႈလီ ပေႃးၶႂ်ႈႁၢင်ႈလီၼႃႇ၊ ပေႃးၶႂ်ႈၼႃႈၼႆႉ ႁႂ်ႈၶွင်ႇသွင်ႁွင်ႇ ၼႃႈႁႂ်ႈၶွင်ႇသွင်ႁွင်ႇ၊ သူၼ်ႈတိၼ်ၶၢပ်ႇ သူၼ်ႈတိၼ်တႅၵ်ႇ ၼႃႈလမ် ၼႃႈၶဝ်ႈၽဝ်ႇ ၼႃႈၽႃႈလမ် ၸိူဝ်းၼႆႉ ႁဵတ်းၼႆၶႃႈ လၢႆးယၢင်ႇ လၢႆးယၢင်ႇၶႃႈၼႃႇ။ ဢၼ်ဝႃႈမႃးၼႆႉ ပေႃးၵၢင်ဝၼ်းလႅတ်ႇမႆႈၵႃႈ ပေႃးၵၢင်ဝၼ်းလႅတ်ႇမႆႈ မိူဝ်ႈလႂ်လႅတ်ႇမႆႈၵေႃႈ ၵႂႃႇယႃဝၼ်းၼၼ်ႉၼႃႇ။ ပေႃးလႅတ်ႇမႆႈမႆႈ ၵႂႃႇၸူးတူၼ်ႈမၢၵ်ႇသၢင်းၽေႃးၼႃႇ ၵႂႃႇၸူးတူၼ်ႈမၢၵ်ႇသၢင်းၽေႃး ၵႂႃႇဢဝ်မႆႉလႅမ်ၵေႃႈလႆႈ လဵၵ်းလႅမ်ၵေႃႈလႆႈ ၶိတ်ႇလုၵ်ႈမၢၵ်ႇသၢင်းၽေႃးၼုမ်ႇၼၼ်ႉ ႁႂ်ႈဢဝ်တုင်းဢဝ်ယၢင်ၼၼ်ႉ ဢဝ်ယၢင်မႃးတႃးၼႃႈၼႃႇ ၼႃႈလမ် ၼႃႈၶဝ်ႈၽဝ်ႇ ၼႃႈဢွၵ်ႇၵဵတ်း ၼႃႈလမ် ၼႃႈၶဝ်ႈၽဝ်ႇၼၼ်ႉ ႁၢႆမူတ်းဢႃႉ။ ၵႅမ်ႈၶွင်ႇသွင်ႁွင်ႇ ၼႆႉယႃတႃးၼႃႈ။ ပေႃးသူၼ်ႈတိၼ်ၶၢပ်ႇၵေႃႈ သမ်ႉႁဵတ်းၼၼ်ၵႂႃႇယဝ်ႉၼႃႇ။ ပေႃးသူၼ်ႈတိၼ်ၶၢပ်ႇၵေႃႈ ဢဝ်ယၢင်မၢၵ်ႇသၢင်းၽေႃးတႃး ႁၢႆ။ ယဝ်ႉၵေႃႈ ၼမ်ႉၽိုင်ႈၼႃႇ ၵူၺ်းၵႃႈ လူဝ်ႇယႃမိူဝ်ႈလႅတ်ႇမႆႈၶႃႈၼေႃႈ။ ပေႃးလႅတ်ႇတႄႇမႆႈတႄႉ မၼ်းႁၢႆၶႃႈ။ လူဝ်ႇပဵၼ်လႅတ်ႇမႆႈၶႃႈ။ ပေႃးလႅတ်ႇမႆႈၼႆႉ ၵူၼ်းႁဝ်းၶႃႈၼႆႉ မီးၶႆမၼ်းၼႂ်းတူဝ်ၶႃႈ။ ပေႃးလႅတ်ႇမႆႈၼႆႉ မၼ်းမိူၼ်ၸိူင်ႉဝႃႈ ႁဝ်းဢဝ်မၼ်းမူၼႆႉ ၵႂႃႇယၢင်ႈၾႆးၼၼ်ႉၶႃႈၼေႃႈ။ မၼ်းပေႃးသီႈသီႈသေႃးသေႃး မၼ်းမူၼႆႉ ပေႃးဢဝ်ယၢင်ႈၾႆး ၵူၼ်းႁဝ်းၶႃႈၼႆႉၵေႃႈ မီးၶႆမၼ်း မီးၼႂ်းၽိဝ်ၼင်ႁဝ်းဢႃႉ။ ပေႃးလႅတ်ႇမႆႈၼႆႉ မၼ်းၶႂ်ႈၸိူမ်ႈၼႃႇဝႃႈ လႅတ်ႇမႆႈၼႆႉ ၶႆမၼ်းၼႆႉၸိူမ်ႈၼႃႇ။ ပေႃးလႅတ်ႇမႆႈၼႆႉ ႁဝ်းသမ်ႉၵႂႃႇယႃၼႃႈလမ်ႁဝ်း ၵႂႃႇယႃသူၼ်ႈတိၼ်တႅၵ်ႇႁဝ်း ဢဝ်ႁၢင်ႈတႃးသွင်မဵဝ်းၼႆႉၵူၺ်းၶႃႈ။ ဢဝ်ယၢင်မၢၵ်ႇသၢင်းၽေႃး ယၢင်တီႈ ယၢင်တၢင်ႇမၢၵ်ႇသၢင်းၽေႃးၼုမ်ႇၼၼ်ႉ တီႈပဵၼ်လုၵ်ႈၼၼ်ႉ ယဝ်ႉၵေႃႈ တႃးႁႂ်ႈဝႆႉ ပေႃးယူႇႁႂ်ႈမွၵ်ႈၸူဝ်ႈမူင်းၵေႃႈလႆႈ သူၼ်ႈတိၼ်တႅၵ်ႇၵေႃႈႁႂ်ႈၼၼ်ႉၼႃႇ တႃးႁႂ်ႈဝႆႉ ယူႇမွၵ်ႈၸူဝ်ႈမူင်းၵေႃႈလႆႈ။ ယဝ်ႉၵေႃႈ ၼမ်ႉၽိုင်ႈၵေႃႈမိူၼ်ၵၼ်ၼႃႇ ပေႃးလႅတ်ႇမႆႈမႆႈ ၶၢဝ်းယၢမ်း ၵၢင်ဝၼ်းတဵင်ႈပၢႆပၢႆၼႆႉ ၼမ်ႉၽိုင်ႈၵေႃႈတႃးလႆႈ။ ၵမ်းၼႆႉ ထႅင်ႈမဵဝ်းသမ်ႉ ပေႃးဝႃႈ လုင်းသြႃႇလၢတ်ႈၼၼ်ႉ ယၢပ်ႇၼႃႇ ပေႃးလႅတ်ႇမႆႈၵေႃႈ ယၢပ်ႇလႆႈ ၶႃႈၶႂ်ႈယႃၼႃႇၼႆ။ ပေႃးၸိူင်ႉၼၼ်ၵေႃႈ မႆႉၼိဝ်ႉၼႃႇ မႆႉၼိဝ်ႉ ဢၼ်ႁဝ်းၵိၼ်မွၵ်ႇၼၼ်ႉ ပိူၼ်ႈဝႃႈ မႆႉၼိဝ်ႉလႅင်ၼၼ်ႉ မွၵ်ႇပိူၼ်ႈၵေႃႈ မႃးၵပ်းဢိင်မဵတ်ႉၵေႃႈမီး ဢဝ်ႁဵတ်းၶၢင်ႇပွင်ၵျေႃႇၵေႃႈမီး မႆႉၼိဝ်ႉၼႃႇ။ ၵႂႃႇဢဝ်မႆႉၼႆႉ ၵႂႃႇဢဝ်မႆႉၼႆႉ တွႆႇဢဝ်ၼၢမ်ၼၼ်ႉ ယႃႇပေဢဝ်လဵၵ်းတွႆႇၼႃႇ ပေႃးတုမ်ႉလဵၵ်းတႄႉ မၼ်းပဵၼ်ယႃ။ ဢဝ်မႆႉၼႆႉ ၵႂႃႇတွႆႇတွႆႇဢဝ်ၼၢမ်ၼၼ်ႉ မႃးသူၺ်းႁႂ်ႈတႃးၼႃႇ ၼႃႈလမ် ၼႃႈမီးၵဵတ်း ၼႃႈသႃး ၸိူဝ်းၼႆႉ ၼႃႈၽႃႈလမ် ၸိူဝ်းၼႆႉ သူၼ်ႈတိၼ်တႅၵ်ႇ ၸိူဝ်းၼႆႉ ဢၼ်လဵဝ်ၵၼ်ၼႃႇ ႁၢႆမူတ်းၶႃႈၼေႃႈ။ မႆႉၼိဝ်ႉၼႆႉ ဢၼ်လႅမ်လႅမ်မၼ်း ၼၢမ်မၼ်းပဵၼ်ယႃတႃး ႁၢၵ်ႈၼုမ်ႇမၼ်း ပေႃးၵႂႃႇႁၼ်တူၼ်ႈမႆႉၼိဝ်ႉ ဢၼ်တိုၵ်ႉၶိုၼ်ႈၼၼ်ႉၵႃႈ တူၼ်ႈတိုၵ်ႉသုင်ပဵင်းႁူဝ်ၵူၼ်းၼႆႉ ႁၢၵ်ႈၼုမ်ႇၼုမ်ႇမၼ်း ၵူၺ်းၵႃႈ တေလႆႈဢဝ်မႆႉလႅမ်ၶုတ်းဢဝ်ၶႃႈၼႃႇ။ ပေႃးဢဝ်လဵၵ်းၵႂႃႇတိူဝ်ႉတႄႉ မၼ်းပဵၼ်ယႃၶႃႈ မႆႉၼိဝ်ႉၼႆႉ ဢၢမ်းၵႄႈ တေလႆႈဢဝ်လဵၵ်းလႅမ် ဢမ်ႇၸႂ်ႈၵၼ်ႇတေႃးၶႃႈ တေလႆႈဢဝ်မႆႉလႅမ်ၼႆႉ ၵႂႃႇၶုတ်းၶုတ်း သပ်းဢဝ်ႁၢၵ်ႈမႃးၵိၼ်ၶႃႈၼႃႇ ႁၢၵ်ႈမႆႉၼိဝ်ႉ ဢၼ်ၼၼ်ႉပဵၼ်ယႃႁႅင်းၵူၼ်းၸၢႆးၼႃႇ။ ပေႃးၶႂ်ႈႁူႉဝႆႉ ယႃႁႅင်းၵူၼ်းၸၢႆး။ တူၺ်းပိူဝ်းထူဝ်းပၼ် ပေႃႈမႄႈပီႈၼွင်ႉၶဝ် ၼၢင်းဝႃႈ ၶႂ်ႈယွၼ်းတူၺ်းမၢႆၽူင်းၶႃႈ ၸွင်ႇလီၶႃႈ ပေႃႈသြႃႇ။ ဢေႃႈၶႃႈ တေတူၺ်းပၼ် ၼၢင်းဝႃႈ 0987805047 ဢမ်ႇလီသေတူဝ်ၶႃႈ လႅၵ်ႈသေၶႃႈလႃႈ ဢမ်ႇလီ ဢမ်ႇမီးၽွၼ်းလီၶႃႈ ပၢႆသလိူဝ် ဢမ်ႇမီးၽွၼ်းလီ မီးလွင်ႈ ၸႂ်တုၵ်ႉၶ ယဝ်ႉၵေႃႈ မီးယေႃးၵႃႇ ယဝ်ႉၵေႃႈ ငိုၼ်းႁူဝ်ႈၶႃႈ။ ဢေႃႈ ပႅတ်ႈႁေၼႃႇ ဝိူဝ်းၼႆႉ ပႅတ်ႈႁေၵေႃႈ ႁႃမႂ်ႇၶႃႈၼႃႇ။ သၢင်ႈၽၼ်း လပ်ႉမဝ် ပူၵပိူင်ႉၼႃႇ 0962943959 ၸွင်ႇလီၶႃႈ။ ဢူဝ်း လီတႄႉတႄႉၶႃႈၼႃႇ လီတႄႉတႄႉၶႃႈ။ ဢၼ်ၼႆႉတႄႉ မႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇယဝ်ႉၼႃႇ။ မၼ်းလႅၼ်ႈၵႂႃႇတၢင်းလႂ် ႁၢမ်ႁၼ်ၼေႃႈၶႃႈ ႁၢမ်ႁၼ်ၼေႃႈ ၼႃႇ ဢမ်ႇတၼ်းလႆႈတူၺ်းဝႃႈ။ ၵၼ်ႇတေႃးၶႃႈၼေႃႈ မၼ်းတၼ်းတူၺ်းၶႃႈ ဢၼ်ၵႂႃႇဝႆးၼႃႇ ၸၢႆးဢွင်ႇတဵင်းၼႆႉၼေႃႈ 098987789168 ၶႅမ်ႉၵႄႈ ၶႅမ်ႉၵႄႈ လီၵႄႈၶႃႈ။ မၢႆၽူင်းၼႆႉ ၸွင်ႇလီၶႃႈႁႃႉ။ ၸၢႆးဢွင်ႇတဵင်းၼႆႉၼေႃႈ 098 မၢႆၽူင်းၼႆႉ ၸွင်ႇလီၶႃႈႁႃႉၼႆႉ ၸိုဝ်ႈဝႃႈႁိုဝ်ၼႆႉ ၸၢႆးတႆး 0631634344 ဢၼ်ၼႆႉတႄႉ မၼ်းမီးငိုၼ်း ယႃႇပေၸႂ်ႉ မီးငိုၼ်း ပၼ်ႁႂ်ႈတူၺ်း ႁႂ်ႈႁၼ်မူတ်းမူတ်းၼႆႉ ႁႃႉ။ တူၺ်းၵွၼ်ႇၼႆၶႃႈ။ ႁွမ်ၶမ်းၼႆႉ ႁွမ်ၶမ်း 0661688669 တူၺ်းပၼ်ၽွင်ႈၶႃႈ ဢူးသြႃႇလူင်ႁဝ်းၶႃႈ။ ဢေႃႈၶႃႈ တူၺ်းပၼ်ၶႃႈ။ ဢေႃႈ ယိၼ်းၸူမ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်း။ ၼၼ်ႉၵေႃႈ 066 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်းၼႃႇ။ 61 ပဵၼ်ၵူၼ်းမီးပၵ်းပိူင်လီ ၸီးၵၢၼ်းလီ။ 168 ပဵၼ်သထေး၊ 1 ပဵၼ်ထီႉၼိုင်ႈ၊ 6 ငၢႆႈၵူႈမဵဝ်း၊ 8 ပဵၼ်ၵူၼ်းမီးငၢႆႈ ပဵၼ်ထီႉၼိုင်ႈၼေႃႈ။ 1 ပဵၼ်ထီႉၼိုင်ႈ၊ 6 ငၢႆႈၵူႈမဵဝ်း၊ 8 ပဵၼ်ၵူၼ်းသထေးၼႃႇ ပဵၼ်ၵူၼ်းမီး။ ဢၼ်ၼႆႉသမ်ႉ 8 သွင်တူဝ်ၵွၼ်ႇၼႃႇ ၶႅမ်ႉၵႄႈ 1688။ 66 ပဵၼ်ၵူၼ်းၵျေႃႇ မေႃၵျေႃႇ မေႃပျေႃႇ မေႃသိူဝ်းၼႃႇ။ 69 လႆႈငိုၼ်းငၢႆႈ လီၶႃႈ လီၵူႈတူဝ် လီတႄႉတႄႉၶႃႈ။ ဢၼ်ၼႆႉ သၢင်ႈလႅင်းၼႃႇ သၢင်ႈလႅင်း ယၼ်ႇၼ ယူႇလၢႆးၶႃႈၼၼ်ႉၼႃႇ။ ဢၼ်ၼႆႉ သိုဝ်ႉမႂ်ႇႁႂ်ႈၼႃႇ မၢႆၽူင်းၼႆႉ မၼ်းပႆႇလီ သိုဝ်ႉမႂ်ႇႁႂ်ႈလႃႈ 090045184 ၼႃႇ ႁႃမႂ်ႇၼႃႇ ယၼ်ႇၼ ယူႇလၢႆးၶႃႈၼႃႇ ႁႃမႂ်ႇၶႃႈ မၼ်းပႆႇလီၶႃႈ။ တူၺ်းပၼ်ၶႃႈၼႆဝႃႈ ဢေႃႈၶႃႈ လႆႈဢႃႈ 0897012517 ၼႃႇ 89 တႄႉလီ 89 တႄႉ ၵူၺ်းၵႃႈ 70 ၼႆႉ ယေႃးၵႃႇၼမ်ၼႃႇ 01 ၵေႃႈ ယေႃးၵႃႇၼမ် မီးတႄႉ 701 ၼႆႉ မီးတႄႉလူႉလႅဝ်ၵူၺ်းၼႃႇ။ 12 ပဵၼ်ၵူၼ်းယွင်ႇ 1 ဝၼ်းပဵၼ် ၵၢင်ၼႂ်ပွင် ၵၢင်ၼႂ်မဵဝ်း ၵၢင်ၶမ်ႈမဵဝ်း ၸိူင်ႉၼႆ ပေႃးႁၼ်ၵူၼ်းယွင်ႇၼႃႇ။ ၵူၼ်းၵေႃႉလဵဝ်ဝႆႉ ပဵၼ်လၢႆဢူၵ်းလၢႆၸႂ်ဝႆႉ ၸိူင်ႉၼႆၼေႃႈ။ ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ ၼၢႆးဝၼ်း ပၼ်ႇၺႃႇ 082-386-780 ၼႆၼေႃႈ။ ဢၼ်ၼႆႉ သုၼ်မီးတင်းပၢႆ ဢမ်ႇလီၶႃႈ ႁႃမႂ်ႇၼႃႇ။ ฉันเปลี่ยนไปตั้งแต่วันนั้น ၼႆၼေႃႈ။ 082-398-4251 ဢၼ်ၼႆႉလီၶႃႈဢေႃႈ။ ဢၼ်ၼႆႉ วันพรุ่งนี้จะพาผมไปรวย ၼႆဝႃႈ။ วันพรุ่งนี้จะพาผมไปรวยแล้วนะ 099-151-7891 ဢဝ်ၶႅမ်ႉၸႃႉတႄႉ ပႃးလူၺ်ႈတႄႉၼႆတႄႉ 7891 ဢဝ်ၼႃႇ။ မိူဝ်ႈၵမ်ႇၽႃႇႁဝ်းၼႆႉ ၵမ်ႇၽႃႇႁဝ်းယူႇၼႆႉ ပိူၼ်ႈဝႃႈ မိူဝ်ႈပၢၼ်ပူၼ်ႉမႃး 100 ပီၼႆႉ ပဵၼ်ပၢၼ်ၼၵႃးၼႃႇ တူဝ်ၸဵတ်း။ မိူဝ်ႈပၢၼ်တူဝ်ၸဵတ်းၼႆႉ ပိူၼ်ႈၸႂ်ႉသပိၼ်း ပိူၼ်ႈၸႂ်ႉၵႅတ်ႉသႅတ်ႉ ပိူၼ်ႈၸႂ်ႉရေႇတီႇဢူဝ်ႇဝႃႈ မိူဝ်ႈပၢၼ်တူဝ်ၸဵတ်းၼႃႇ။ ၵမ်းၼႆႉ ႁမ်ႉပေႃႇမႃးထႅင်ႈ ဝီႇတီႇဢူဝ်ႇ ထီႇဝီႇ ၼႃႇ ပေႃးၸဵတ်းမူတ်းဢႃႉ ၶဝ်ႈမႃးပၢၼ်တူဝ်လဵဝ်ၼၼ်ႉ ပဵၼ်တူဝ်ပႅတ်ႇ။ တူဝ်ပႅတ်ႇၼႆႉ ပွင်ႇဝႃႈ တဵမ်ထူၼ်ႈ လွင်ႈလၵ်းလႅမ် လွင်ႈပိင်ႇၺႃႇ လွင်ႈၶိုၼ်ႈယႂ်ႇၼႆႉ တဵမ်ထူၼ်ႈဢႃႉ။ လွင်ႈမၢၵ်ႈမီးၸိူဝ်းၼႆႉ ၵူၼ်းတူဝ်လဵဝ်ၼႆႉ ၶိုၼ်ႈႁွတ်ႈၼိူဝ်လိူၼ်ၼိူဝ်လၢဝ်ဢႃႉ။ ပေႃးပူၼ်ႉတူဝ်ပႅတ်ႇ မၼ်းတေၵႂႃႇတူဝ်ၵဝ်ႈၼႃႇ။ ပေႃးတူဝ်ၵဝ်ႈၼႆႉ ၵမ်ႈၼမ်တေပဵၼ်ၵူၼ်းၵျၢင်ႉ ၵျၢင်ႉၵျၢင်ႉၵမ်ၵမ် ႁဵတ်းၵၢၼ်လီၵၢၼ်မျၢတ်ႈ ၶိုၼ်ႈမိူဝ်းမိူင်းၽီမိူင်းသၢင်ဢႃႉ တူဝ်ၵဝ်ႈ။ ပေႃးတူဝ်ၵဝ်ႈယဝ်ႉ တေၵႂႃႇတူဝ်ၼိုင်ႈဝႃႈၼႃႇ။ တူဝ်ၼိုင်ႈၼႆႉ တေမႃးထႅင်ႈ 30 ပီတၢင်းၼႃႈၼႆႉ ထႅင်ႈ 30 ပီ 50 ပီ တေပဵၼ်တူဝ်ၼိုင်ႈမႃးတႅၼ်း။ ပေႃးတူဝ်ၼိုင်ႈႁမ်ႉၼႃႇ ပေႃးတူဝ်ၼိုင်ႈမႃးမိူဝ်ႈလႂ်ၵေႃႈ တေလႅၵ်ႈလၢႆႈလူင်ၼႃႇ။ ပိူၼ်ႈဝႃႈတေပဵၼ်သိုၵ်းၵမ်ႇၽႃႇလူင်။ ပေႃးဢမ်ႇပဵၼ်သိုၵ်းၵမ်ႇၽႃႇၵေႃႈ တေပဵၼ်ဢၼ်မဵဝ်းတေပေႃႇမႃးထႅင်ႈ တီႈဢၼ်လီလီၼႂ်းမိူင်းၵူၼ်းၼႆႉၼႃႇ။ တူဝ်ၼိုင်ႈတေပေႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ၼႆႉမီး 7891 ၼႆႉ ၶႅမ်ႉၼႃႇဝႃႈၼႃႇ။ လီၵူႈမဵဝ်း မၢၵ်ႈမီးတႄႉတႄႉၼႆတႄႉၼႃႇ။ ပိင်ႇတေႃးလႃႉ 0932233019 ဢၼ်ၼႆႉႁႃမႂ်ႇၶႃႈ ဢမ်ႇလီ။ ၸွင်ႇလီၶႃႈၼႆဝႃႈ ၸၢႆးၸၢမ်ႇထုၼ်း 0932823475 ၸႂ်ႈ ၼႆတႄႉ ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ။ သၼ်လွႆတႆး ပၢင်လူင် ၸၢႆးဝိၸိင်ႇတႃႇ ၸွင်ႇမၼ်းလီၶႃႈ 0896344692 ၼႃႇ။ လီဢႃႉ လီၵူႈတူဝ်ၶႃႈ ၶႅမ်ႉၵူႈတူဝ် မီးငိုၼ်းမီးၶမ်းၼႃႇ မဵတ်ႉတႃႇၵေႃႈလီ ငိုၼ်းၵေႃႈလႆႈလီ။ ဢထိပ်ႉပႄႇၼႆႉ ပိူၼ်ႈဝႃႈ 89 မီးဢမ်းၼၢတ်ႈၼႆၼေႃႈ၊ 89 ၼႆႉ မီးဢမ်းၼၢတ်ႈ၊ 8998 ၼႆႉ လွတ်ႈၽေး၊ 63 တၢင်းႁၵ်ႉလီ ငိုၼ်းလီ၊ 44 ၼႃႇ ပဵၼ်ၵူၼ်းလွင်ႈဢုပ်ႇလွင်ႈလၢတ်ႈၼႆႉ ၶႅမ်ႉ၊ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 69 လႆႈငိုၼ်းငၢႆႈ၊ 92 ၼႃႇ ပေႃးပဵၼ်ၵူၼ်းႁဵတ်းသင်ၵေႃႈ ႁွႆးမိုဝ်းၶႅမ်ႉဝႆႉၼႃႇ ႁွႆးမိုဝ်းၶႅမ်ႉဝႆႉ။ ၵူၺ်းၵႃႈ ပေႃးပဵၼ်ၵူၼ်းၸၢႆးလႄႈ 2 ယူႇတၢင်းပၢႆၼႆႉ ပဵၼ်ၵူၼ်းၸႂ်လီၼႃႇ။ ၸႂ်လီ ၸႂ်ဢူၼ်ႈဢိတ်းၼိုင်ႈၼႆၶႃႈ ပေႃးၵမ်းသိုဝ်ႈၵေႃႈၼေႃႈ။ မၢႆၽူင်းဢၼ်ၼႆႉ ၸွင်ႇတေပၼ်ဢၵျူဝ်းၶႃႈႁႃႉ။ 09886882456 ဢၼ်ၼႆႉလီတႄႉတႄႉ ဢၼ်ၼႆႉတႄႉ လီၵူႈမဵဝ်းဢႃႉ။ ပေႃးၸိူင်ႉၼႆတႄႉ မီးငိုၼ်းၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးလႆႈ။ 0969947882 ဢဝ်လူး ဢၼ်ၼႆႉၶႅမ်ႉတင်းသွင်ဢၼ်ၶႃႈ။ လီတႄႉတႄႉၶႃႈ။ ဢၼ်ၼႆႉတႄႉ မီးငိုၼ်းမီးၶမ်း ယူႇလီၵိၼ်ဝၢၼ် မဵတ်ႉတႃႇၵေႃႈလီ ပိင်ႇၺႃႇၵေႃႈလီ ၶႅမ်ႉၶႅမ်ႉဢႃႈ ၸႂ်ႉၸွမ်းၵၼ်ၼႃႇ တင်းသွင်ဢၼ်ၼႆႉၼႃႇ။ ပေႃးၸႂ်ႉၸွမ်းၵၼ်သွင်ဢၼ်တႄႉ မိူၼ်မႆႉထူဢႃႈ မႆႉထူၼႆႉ ပေႃးမီးသွင်တူဝ်ၼႆႉ ၵဵပ်းၵိၼ် ၵဵပ်းၵိၼ်ၵႄႈၼေႃႈ ၶႂ်ႈၵိၼ်သင်ၵေႃႈ ၵဵပ်းၵိၼ်ဢႃႈ။ သၼ်လွႆမိူင်းပူးလူင်ၼႃႇၶႃႈ သၼ်လွႆမိူင်းပူးလူင် ဢၼ်ၼႆႉဢမ်ႇလီၼႃႇ လႅၵ်ႈမႂ်ႇႁႂ်ႈၼႃႇ ဢမ်ႇလီၶႃႈလႃႈလႃႈ ဢမ်ႇလီ ဢမ်ႇလီ 09884838681 81 ၼႆႉ ဢထိပ်ႉပႄႇဝႃႈႁိုဝ် 81 ၼႆႉ မိူၼ်ႁဝ်းၵႂႃႇၼႂ်းလပ်းသိင်ႇဢႃႈ ပေႃးႁဝ်းၵႂႃႇၼႂ်းလပ်းသိင်ႇ ၾႆးၾႃႉၵေႃႈဢမ်ႇလႅင်း ၾႆးသၢႆၵေႃႈဢမ်ႇမီး ၾႆးပႅၵ်ႇၵေႃႈဢမ်ႇပႃး ၾႆးၶိတ်ႇၵေႃႈဢမ်ႇမီး ႁဝ်းတေလႆႈလမ်တၼ်ႁဵဝ်ႇၵေႃႈ ယၢင်ႈပိုၵ်ႉယၢင်ႈပၵ်း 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 ၼၼ်ႉၼႃႇ။ ၸဵၼ်ႇၸႃႇတူၺ်းလႃႈ ဝႃႈပဵၼ်ႁိုဝ်မၼ်း ၾႆးၾႃႉၵေႃႈဢမ်ႇမီး ၾႆးသၢႆၵေႃႈဢမ်ႇမီး ၾႆးလႅင်းၵေႃႈဢမ်ႇမီး ၾႆးၶိတ်ႇၵေႃႈဢမ်ႇမီး လမ်တၼ်လူင်းၵႂႃႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ 81 81 တင်း 18 ၼႆႉ မၼ်းႁၼ်သၢႆလႅင်းၶႃႈ မၼ်းမီးသၢႆလႅင်း။ ပေႃးၵူၼ်းၵေႃႉလႂ်ၸႂ်ႉ 18 81 12 21 18 81 12 21 ၼႆႉ တူၺ်းၶႃႈလႃႈ ၶဝ်တိုၼ်းမီးသၢႆလႅင်း ၵူၼ်းၸိူဝ်းၼႆႉၼႃႇ။ သၢႆလႅင်း မၼ်းထိုင်ၶဝ်လႄႈ မၼ်းပဵၼ်ၵၢင်ၶိုၼ်းပႅတ်ႈလႃႈ။ ပေႃးၶႂ်ႈမီးသၢႆလႅင်း လူဝ်ႇၸႂ်ႉဢၼ်မီးၵၢင်ဝၼ်းၼႃႇ ၵၢင်ဝၼ်းၼႆႉလႅင်းလီ။ ႁိူၼ်းၵူၼ်းၼႆႉၼႃႇ ႁိူၼ်းၵူၼ်းၼႆႉ ပေႃးယူႇၼွၵ်ႈႁိူၼ်း ပိူၼ်ႈဝႃႈမီးသၢႆလႅင်း၊ ပေႃးၶဝ်ႈၼႂ်းႁိူၼ်း လပ်းသိင်ႇ ၸႂ်ႈလႄႈ ၼႂ်းႁိူၼ်းၼႆႉ ပဵၼ်တႆႈၾႆးဢႃႈ ပဵၼ်ၸိူင်ႉၼၼ်ၶႃႈ။ လမ်းယႆး လမ်းယႆး ပူႇသြႃႇႁဝ်း ၸွင်ႇလီၶႃႈ မၢႆၾူင်းၼႆႉ တူၺ်းပၼ်ဢိတ်းၼိုင်ႈၶႃႈ။ 062754848 ၼႆႉႁႃႉ။ ပေႃး ၸႂ်ႈလႄႈၼႃႇ ၸႂ်ႈလႄႈ ၸႂ်ႈလႄႈၶႃႈ။ ၸူမ်းၼမ်ၼမ်ၶႃႈ ဢူႈသြႃႇႁဝ်းၶႃႈ တီႈတူၺ်းပၼ်။ ဢဝ်ၶႃႈ ၸူမ်းမိူၼ်ၵၼ်ၶႃႈ။ ပိူဝ်ႇၼႆႉ မၢႆၾူင်းဢၼ်ၼႆႉ ၸွင်ႇလီၶႃႈ ပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ ၸၢႆးတႆး 0925828895။ ၶႅမ်ႉထူၼ်ႈဢဝ်ၼႆႉ ၶႅမ်ႉၵေႃႈၶႅမ်ႉ လီၵေႃႈလီ ငိုၼ်းၶမ်းၵေႃႈမီး မဵတ်ႉတႃႇၵေႃႈလီ ၸႂ်ၵေႃႈလီ ဢမ်းၼၢတ်ႈၵေႃႈလီ သတိပိင်ႇၺႃႇၵေႃႈမီး ဢလူဝ်း ၶႅမ်ႉ ၶႅမ်ႉတႄႉတႄႉ ဝႃႈၼႆလႃႈၼႃႇ။ ပေႃႈသြႃႇတေလၢတ်ႈဝႃႈ ၶႅမ်ႉတႄႉတႄႉ လီတႄႉတႄႉ ၼၼ်ႉၼႃႇ လီၵူႈမဵဝ်း ၶႅမ်ႉၵူႈမဵဝ်း။ ပေႃႈသြႃႇၶႃႈ မၢႆၾူင်းၼႆႉ ၸွင်ႇလီၶႃႈႁႃႉ ယူႇမိူင်းတႆးဢေႃႈ။ ဢေႃႈ ယူႇမိူင်းတႆးဝႃႈ ၵမ်းၼႆႉ တူၺ်းပၼ်ၵမ်းၼႆႉ ၵွင်ႈလႂ် လႅၼ်ႈၵွင်ႈလႂ် ဢေႃႈ တူၺ်းဢမ်ႇတၼ်းၼေႃႈ မၼ်းႁၢႆၵႂႃႇယဝ်ႉၶႃႈ။ ၵွင်ႈလႂ် ဝၼ်းၼႆႉ တူၺ်းၶိုၼ်းၼႆႉ တူၺ်းဢမ်ႇလႆႈၶႃႈ တႅမ်ႈမႃးထႅင်ႈၵမ်းလႃႈ ဢမ်ႇတၼ်းႁၼ်ၼႃႇ ၼႃႇ ၶိုၼ်းတႅမ်ႈမႃးထႅင်ႈၵမ်းၶႃႈ ဢမ်ႇတၼ်းလႆႈဢၢၼ်ႇၶႃႈ မၼ်းၵႂႃႇဝႆးၼႃႇ။ ၸွင်ႇၶႅမ်ႉၶႃႈ ပေႃႈသြႃႇ မၢႆၾူင်းၼႆႉ 096326922။ ဢေႃႈ ၶႅမ်ႉၶႃႈ ဢေႃႈ ၶႅမ်ႉၶႃႈ ဢေႃႈ။ မၢႆၾူင်းၼႆႉ ၸွင်ႇလီၶႃႈ ပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈလူး။ 0804483606။ ဢမ်ႇလီၶႃႈ ဢဝ်ပႅတ်ႈသေ ၵႂႃႇႁႃမႂ်ႇၶႃႈ။ ဢၼ်ၼႆႉ ဢမ်ႇလီၸႂ်ႉၶႃႈ။ ၼႆယူႇ ၸႂ်ႈ မၢႆၾူင်းမိူင်းထႆးဢၼ်ၼႆႉ ၸႂ်ႈၼႆတႄႉ မၢႆၾူင်းမိူင်းထႆး။ ပေႃးမၢႆၾူင်းမိူင်းတႆးၼႆႉ မီး 11 တူဝ်ၼႃႇ၊ ပေႃးမိူင်းထႆးၼႆႉ မီး 10 တူဝ်ၵူၺ်း။ 0661431706 ၼႃႇ။ ႁႃမႂ်ႇၼႃႇ ႁႃမႂ်ႇၶႃႈ ဢၼ်ၼႆႉဢမ်ႇလီ။ မၼ်းဢမ်ႇလီၶႃႈ ပေႃႈမႄႈပီႈၼွင်ႉႁဝ်းဢိူၺ်း မၼ်းဢမ်ႇလီၶႃႈ။ 098913 ၵွင်ႈလႄႈ ႁၢႆၶႃႈ ဢမ်ႇတၼ်းႁၼ်ဢႃႈ။ မၼ်းၶိုၼ်ႈဝႆးၼႃႇ ဢမ်ႇတၼ်းႁၼ်။ တႆးလွႆ ဝၢၼ်ႈၸႂ်ဢုၼ်ႇ 0627592295။ ဢူဝ်ႈ လီၶႃႈ ၼႃႇ ၸႂ်ႈလႄႈ။ ၸွင်ႇမၼ်းၶႅမ်ႉၶႃႈ 0805782261 သုၼ်ၼမ်ၼႃႇၼေႃႈ။ မႂ်ႇသုင်ၶႃႈ မႄႈၼမ်ႉၶူင်း တႆးမႄႈၼမ်ႉၶူင်း ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ 0645586948 ၼႆႉလီၶႃႈ။ 082489251 ဢၼ်ၼႆႉၵေႃႈလီဢႃႈ။ 0987596161 ၶိုၼ်ႈၵႂႃႇ ဢမ်ႇတၼ်းႁၼ်ဢဝ် ၵႂႃႇယဝ်ႉ ဢမ်ႇတၼ်းႁၼ်ယဝ်ႉၶႃႈ။ ၸွင်ႇမၼ်းလီၶႃႈ မူၺ်ၽွင် 080 ႁႃႉ ဢမ်ႇတၼ်းႁၼ်ဢႃႈ ဝႆးၵႂႃႇ လႅၼ်ႈၶိုၼ်ႈၵႂႃႇယဝ်ႉ ဢၢၼ်ႇတၼ်းၶႃႈ။ 0921806108 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ ပႃႇၼတႃႇ ပိူဝ်ႇၼႆႉ ႁႃမႂ်ႇၼႃႇ။ တႆးၵေးသီး 0991189277။ ယႃႇပေၸႂ်ႉၸိူင်ႉၼႆ ႁႃမႂ်ႇၶႃႈလႃႈ။ ပေႃးၸႂ်ႉၸိူင်ႉၼႆတႄႉ ႁဝ်းမိူဝ်ႈလႂ်ၵေႃႈ တေဢမ်ႇမီးငိုၼ်းလႆႈၼေႃႈ။ လူဝ်ႇၸႂ်ႉဢၼ်လီၶႃႈ။ ဢၼ်ၼၼ်ႉ ပႆႇလီၶႃႈ ႁႃမႂ်ႇၼႃႇ။ တူၺ်းပၼ်မၢႆၽူင်းၶႃႈ ၸၢႆးဝၼ်း 0805782261။ ၼႆႉ ၸိူင်ႉၼႆ ပေႃးဝႃႈ 782 ၼႆႉ မီးငိုၼ်းၼမ်ၸႃႉၼႃႇ၊ 782 ၼႆႉ မီးငိုၼ်းၼမ်ဢႃႈ၊ လႆႈငိုၼ်းၵွၼ်ႈယႂ်ႇ။ ဢၢႆႁွမ် သၽႃႇဝမိူင်းတႆး 0977482200။ ဢဝ်ပႅတ်ႈႁႂ်ႈၵၼ်လႄႈ ယႃႇပေၸႂ်ႉ။ ၵုင်ႇမုၼ်ငဝ်းပေႃႈမႄႈ 0628926862 ဢၼ်ၼႆႉလီၶႃႈ။ ပီႈၼွင်ႉၵေးသီး မႃးထႅင်ႈၵမ်း ဢၼ်ၼႆႉဢမ်ႇလီၶႃႈ။ ပီႈၼွင်ႉၵေးသီး ဢဝ် 0991189277 ၼၼ်ႉၼႃႇ ဢဝ်ပႅတ်ႈႁႂ်ႈၼႃႇ မၼ်းလီၸႂ်ႉၸိူင်ႉၼႆၼႃႇ။ ဢၼ်ၼႆႉ လီယူႇၶႃႈႁႃႉ 0925377637 ၼႃႇ ဢမ်ႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ မၢႆၽူင်းၶႃႈ ၸွင်ႇလီၶႃႈ 0816449566 ၼႃႇႁႃႉ။ 81 ၼႆႉ ဢမ်ႇၼႄႉၼမ်းၶႃႈ 81 ၼႆႉၼႃႇ ႁႃမႂ်ႇလႃႈၼႃႇ။ 0944573909၊ 09528000966။ ဢလူဝ်း ႁႃမႂ်ႇ တင်းသွင်ဢၼ် ႁႃမႂ်ႇၼႃႇ။ ပေႃးသႂ်ႇမိူဝ်ႈၼႆႉ ၸွင်ႇလီ 0620365110။ ဢမ်ႇလီၶႃႈ ဢမ်ႇလီၶႃႈ။ ပေႃႈသြႃႇ မၢႆၽူင်းၼႆႉ ၸွင်ႇလီၶႃႈ 082389359 ဢၼ်ၼႆႉလီၶႃႈဢေႃႈ လီတႄႉတႄႉၶႃႈၼႆႉတႄႉ။ ၶႃႈၵေႃႈၶတ်းၸႂ်တူၺ်း ဢမ်ႇႁၼ်ၶႃႈ မၢင်ဢၼ်တႄႉ ဢမ်ႇႁၼ် ႁၼ်ဢမ်ႇတၼ်းလႆႈဢၢၼ်ႇၶႃႈ။ 0987802614 ဢၼ်ၼႆႉ ပႅတ်ႈႁေ 0616840537 ဢၼ်ၼႆႉ ဢဝ်ပႅတ်ႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇ 0989139296 0819603426 ၼႃႇ ႁႃမႂ်ႇလႃႈ တင်းသွင်ဢၼ်ၼႃႇ တင်းသွင်ဢၼ် ႁႃမႂ်ႇ။ ပိူၼ်ႈတေ ၶႂ်ႈမီးဢၼ်တူဝ်ယႂ်ႇယႂ်ႇၵူၺ်းၼေႃႈ။ ပေႃးတူဝ်ယႂ်ႇယႂ်ႇၼႆ တူၺ်းၵႆၵႆၼႆၵေႃႈ တေလႆႈႁၼ်။ ဢၼ်ၼႆႉၼႆႉ လႆႈတူၺ်းၸမ်ၼႃႇ ႁၢမ်းတူၺ်းယၢပ်ႇၼႃႇ တူဝ်လဵၵ်ႉၼႃႇ။ ပေႃႈသြႃႇ တူၺ်းပၼ်မၢႆၽူင်းၼႆႉ ၸွင်ႇလီၶႃႈ 0615948068 ၼႃႇ။ လီၶႃႈ ႁႃမႂ်ႇၼႃႇ။ ဝၼ်းၼိုင်ႈ ၼႆႉ ဝၼ်းၼိုင်ႈ ၸိုဝ်ႈဝၼ်းၼိုင်ႈ 094933 138 ဢၼ်ၼႆႉ ႁႃမႂ်ႇၶႃႈ။ မၼ်းတူဝ်လဵၵ်ႉၼႃႇ ပေႃႈသြႃႇတူၺ်းတႃၵူၼ်ႉၼႃႇ ၼမ်ႉတႃပေႃးဢွၵ်ႇၵေႃႈ မၼ်းဢၢၼ်ႇတၼ်းၶႃႈၼေႃႈ။ ယဝ်ႉၵေႃႈ တေႁႂ်ႈတူဝ်ယႂ်ႇၼႆႉ ပေႃးဢၢၼ်ႇသမ်ႉ တၼ်းၸဝ်ႈ ပေႃးလႅၼ်ႈၶိုၼ်ႈၵႂႃႇ။ မူၺ်ၽွင်ၼႆႉၼေႃႈ မူၺ်ၽွင် 0805782261 ဢၼ်ၼႆႉၸႂ်ႈလႄႈ မီး 78 78 78 ၼႆႉ 78 ၼႆႉ မီးငိုၼ်းၼမ်ၶႃႈဢေႃႈ။ ၵမ်းမႃး ပေႃႈသြႃႇၵေႃႈ တႅမ်ႈတွပ်ႇဢဝ်ၼႃႇ။ ၵေႃႈ တေတႅမ်ႈတွပ်ႇပၼ်ၼႃႇ မၼ်းတူၺ်းၼမ်ႉတႃဢွၵ်ႇဢႃႇ။ လၢတ်ႈၼႄတီႈဢၼ်လီလႄႈ တင်းဢၼ်ဢမ်ႇလီႁေၵေႃႈ တေ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈ။ ဢၼ်တီႈဢမ်ႇလီ ဢၼ်တီႈယႃႇပေၸႂ်ႉ ဢၼ်တီႈႁႂ်ႈလူဝ်ႇဝႄႈၼၼ်ႉ မီးယူႇႁူၵ်းၵူႈၵူၺ်း။ 12 13 18 ဢၼ်ၼႆႉဝႄႈႁေ ယႃႇပေၸႂ်ႉ ယႃႇပေဢဝ်။ 12 13 18 12 13 18 ႁႂ်ႈဝႄႈၼႃႇ။ ယဝ်ႉၵေႃႈ 27 37 67 ၼႃႇ ႁႂ်ႈဝႄႈ။ 27 37 67 ႁႂ်ႈဝႄႈၼႃႇ။ 27 37 67 ႁႂ်ႈဝႄႈ။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၼႃႇ တွင်းဝႆႉၵႃႈၼႆႉၵေႃႈလႆႈ။ ပေႃးဝႃႈ ပေႃးလုင်းသြႃႇဝႃႈ 12 21 ဢမ်ႇလီၼႆၵေႃႈ ပေႃးတူၺ်းဢဝ်ႁင်းၽႂ်ႁင်းမၼ်းဝႃႈ ပေႃးမီးတူဝ် 1 တူဝ် 2 တူဝ် 2 တူဝ် 1 ပွင်ၸပ်းၵၼ်ၼႆ တေဢမ်ႇလီဝႃႈၼႃႇ။ တူဝ် 12 တူဝ် 21 ၼႆ ပွင်ၸပ်းၵၼ်ဢမ်ႇလီဝႃႈၼႆၼႃႇ ယႃႇပေဢဝ်။ တူဝ် 13 တူဝ် 31 ၼႆၵေႃႈ ပွင်ၸပ်းၵၼ်ဢမ်ႇလီဝႃႈၼႆ ယႃႇပေဢဝ်။ တူဝ် 18 တူဝ် 81 ဢၼ်ၼႆႉၵေႃႈ ယႃႇပေဢဝ် ပွင်ၸပ်းၵၼ်ၼႃႇ။ ယဝ်ႉၵေႃႈ တူဝ်ဢၼ် 27 72 ဢၼ်ၼႆႉ မၼ်းဢမ်ႇလီၼႃႇ ပေႃးသြႃႇဝႃႈ မၼ်းဢမ်ႇလီၵေႃႈ ယႃႇပေဢဝ်။ တူဝ် 37 73 ပွင်ၸပ်းၵၼ်ၼႆၵေႃႈ ယႃႇပေဢဝ် ပွင်ၸပ်းၵၼ်။ 7 တူဝ် 76 ၼႆၵေႃႈ ပွင်ၸပ်းၵၼ်ၵေႃႈ ပေဢဝ်ၼႃႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ ႁႂ်ႈ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ ႁႂ်ႈ 0 မီးတူဝ်လဵဝ်ၵူၺ်း။ 0 ၼႆႉပဵၼ်ယေႃးၵႃႇၼႃႇ 0 ၼႆႉႁဵတ်းႁႂ်ႈငိုၼ်းႁူဝ်ႈ 0 ၼႆႉႁဵတ်းႁႂ်ႈလူႉလႅဝ်ၼႃႇ 0 ၼႆႉပေႃးႁိုင်မႃးပဵၼ်ၵူၼ်းယွင်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဢဝ်ၼႃႇ 0 ၼႆႉ ပွင်ဝႄႈတႄႉၵေႃႈ ယႃႇႁႂ်ႈမီးၼၼ်ႉ ဢၼ်လီလိူဝ်ပိူၼ်ႈၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းမႂ်ႇသုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉ၊ ႁႂ်ႈယူႇလီၵိၼ်ဝၢၼ် မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ၊ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။